မႂ်ႇသုင်ၶႃႈ မိူဝ်ႈၼႆႉႁဝ်းၵေႃႈတေဢွၼ်တႆးၵေႃႉၶဝ်ၼႆၶႃႈၼေႃႈ ၵႂႃႇလႄႇတီႈဝတ်ႉလၢႆးၶိင်ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ဝတ်ႉလၢႆးၶိင်ၼႆၶႃႈ။ ဢၼ်ၼႆႉၵေႃႈတေပဵၼ်တၢင်းၶဝ်ႈဝတ်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶဝ်ႈမႃးယဝ်ႉၼႆၵေႃႈ မၼ်းၵေႃႈတေမီးတီႈထၢႆႇႁုပ်ႈၼႆၶႃႈၼေႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ႁၢင်ႈၼမ်ႉတူၵ်းၸိူဝ်းၼႆႉၼႆၶႃႈၼေႃႈ။ ၵေႃႈတီႈထၢႆႇႁုပ်ႈၼႆႉတႄႉ ၼမ်ၼႃႇၼႆၶႃႈၼေႃႈ။ ယဝ်ႉၵေႃႈ တၢင်းၼႂ်းၼႆႉၵေႃႈတေပဵၼ် တေမီးဝတ်ႉၼႆၶႃႈၼေႃႈ။ ၵၼ်ၼႆၵေႃႈ ထၢႆႇႁုပ်ႈၼႆႉတႄႉ ႁၢင်ႈလီၼႃႇၼႆၶႃႈ။ တႆးၵေႃႉၶဝ် ၵေႃႈတေဝႃႈ ၽႂ်ၶႂ်ႈမႃးလႄႇတူၺ်းၼႆၵေႃႈ မႃးလႆႈၼႆၶႃႈၼေႃႈ။ တီႈထၢႆႇႁုပ်ႈၼႆႉတႄႉ ၼမ်ၼႃႇၼႆၶႃႈ။ ဢၼ်ၼႆႉၵေႃႈတေမီးပီႈၼွင်ႉမၢၼ်ႈ ပီႈၼွင်ႉတႆးႁဝ်းၸိူဝ်းၼႆႉၵေႃႈ မႃးလႄႇၼမ်ၼႃႇၼႆၶႃႈၼေႃႈ။ ယဝ်ႉၵေႃႈ တၢင်းၼႆႉၵေႃႈတေပဵၼ် တၢင်းၶဝ်ႈဝတ်ႉၼႆၶႃႈၼေႃႈ။ တၢင်းၶဝ်ႈမႃးၼႂ်းဝတ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈတေထမ်းဝုၼ်းၼႆၶႃႈၼေႃႈ။ ထမ်းဝုၼ်းၵပ်းလူင်းသူပ်းၼႆၶႃႈၼေႃႈ။ ထမ်းဝုၼ်းၵပ်း ၵွမ်ႇၼႆၶႃႈၼေႃႈ။ ၵွမ်ႇၵူၼ်းတၢႆၼႆၶႃႈ။ ႁဝ်း ၵွမ်ႇၵူၼ်းတၢႆၼႆႉၵေႃႈတေပဵၼ် ၶဝ်ၵေႃႈတေလူႇပၼ်ၵူၼ်းၸႃႉ ဢၼ်ဢမ်ႇမီးပီႈၼွင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၵေႃႈတေၵႂႃႇထမ်းဝုၼ်းၵၼ်ၵွၼ်ႇၼႆၶႃႈ။ ယဝ်ႉၵေႃႈ ၶဝ်ၵေႃႈတေႁႂ်ႈႁဝ်းတႅမ်ႈၸိုဝ်ႈႁဝ်းသႂ်ႇၼႂ်းၸေႈၼႆၶႃႈၼေႃႈ။ ယဝ်ႉၵေႃႈ ဢဝ်ၵႂႃႇသႂ်ႇၼႂ်းလူင်းသူပ်းၼႆၶႃႈၼေႃႈ။ ပွင်ႇဢီႈသင်တႄႉၶႃႈၵေႃႈ ဢမ်ႇႁူႉၼႆၶႃႈၼေႃႈ။ ပေႃးဝႃႈတႆးၵေႃႉၶဝ် ၽႂ်ႁူႉၼႆၵေႃႈ မႅၼ်ႈၶဝ်ႈမႃးလႆႈယူႇၼႆၶႃႈ။ ဢေႃႈၶႃႈ ၵမ်းၼႆႉႁဝ်းၵေႃႈတေၵႂႃႇဢဝ် ၸေႈၼႆၶႃႈၼေႃႈ။ ၸေႈၶဝ်ၵေႃႈတေႁႂ်ႈႁဝ်းတႅမ်ႈၸိုဝ်ႈႁဝ်းၼႆၶႃႈၼေႃႈ။ ယဝ်ႉၵေႃႈ တီႈယူႇႁဝ်းၼႆၶႃႈ။ ဢေႃႈၶႃႈ ၼႆၶႃႈၼေႃႈ။ ႁဝ်းၵေႃႈတေတႅမ်ႈၸိုဝ်ႈ ယဝ်ႉၵေႃႈ ႁဝ်းၵေႃႈတေလူႇငိုၼ်းသႂ်ႇၼႂ်းတူႈၼၼ်ႉၼႆၶႃႈၼေႃႈ။ ၶဝ်ၵေႃႈဝၢင်းဝႆႉႁႂ်ႈႁဝ်းသႂ်ႇငိုၼ်းယူႇၼႆၶႃႈၼေႃႈ။ ငိုၼ်းလူႇႁဝ်းၼႆၶႃႈ။ ၵမ်းၼႆႉၵေႃႈ ႁဝ်းၵေႃႈတေတႅမ်ႈၸိုဝ်ႈၵွၼ်ႇၼႆၶႃႈ။ သင်ၸိူဝ်ႉဝႃႈတႅမ်ႈယဝ်ႉၼႆၵေႃႈ ႁဝ်းၵေႃႈတေဢဝ်ငိုၼ်းၵႂႃႇသႂ်ႇၼႂ်းတူႈပရိၸၢၵ်ႈၼႆႉၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈတေဢဝ်ၸေႈဢၼ်ႁဝ်းတႅမ်ႈၸိုဝ်ႈႁဝ်းဝႆႉၼၼ်ႉ ၶၢမ်ႈၵႂႃႇသႂ်ႇၼႂ်းလူင်းသူပ်းၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈၼေႃႈ။ ႁဝ်းၵေႃႈတေသႂ်ႇၼႂ်းလူင်းသူပ်းၼႆၶႃႈ။ လူႇပၼ်ၵူၼ်းဢၼ်ၸႃႉဢမ်ႇမီးပီႈၼွင်ႉၼႆၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉႁဝ်းၵေႃႈတေမႃးထမ်းဝုၼ်းတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ယွတ်ႇလဵၼ်ၼႆၶႃႈ။ ယဝ်ႉၵေႃႈ ၶဝ်ၵေႃႈတေတမ်းပၼ်တူႈထႅင်ႈဢၼ်ၼိုင်ႈၼႆၶႃႈၼေႃႈ။ သမ်ႇလပ်ႉႁဝ်းတေလူႇငိုၼ်းၼၼ်ႉၼႆၶႃႈၼေႃႈ။ ၵေႃႈမီးယူႇၵူႈတီႈၼႆၶႃႈၼေႃႈ။ ၵေႃႈၵမ်ၸေႇတၼႃႇႁဝ်းၶႂ်ႈသႂ်ႇၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉႁဝ်းၵေႃႈတေၵႂႃႇယွတ်ႇၼႆၶႃႈၼေႃႈ။ ယွတ်ႇလဵၼ်ၼႆၶႃႈ။ ဢေႃႈၶႃႈ ပေႃးဝႃႈယွတ်ႇယဝ်ႉၼႆ ၵမ်းႁဝ်းၵေႃႈတေဢဝ်မႃးၶိုၼ်း မႃးတမ်းဝႆႉၶိုၼ်းတီႈၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈ တၢင်းၼႃႈၼႆႉၵေႃႈ တေပဵၼ်တၢင်းၶဝ်ႈၵျွင်းၼႆၶႃႈၼေႃႈ၊ တၢင်းၵႂႃႇဝႆႈၽြႃးၼႆၶႃႈၼေႃႈ။ တႄႇဝႃႈ ၵူၼ်းၼမ်ၼႃႇၶႃႈၼေႃႈ၊ ႁဝ်းၵေႃႈတေၵႂႃႇယဝ်ႉၼႆၶႃႈၼေႃႈ၊ လႆႈတေႃႇၶိဝ်းယၢဝ်းႁႅင်းၼႃႇၼႆၶႃႈၼေႃႈ။ တၢင်းၶဝ်ႈၵျွင်းၼႆႉ ႁဝ်းၵေႃႈတေႁဵတ်းတၢင်းလူႇဢဝ်တၢင်းၼွၵ်ႈၵျွင်းၼႆႉၵူၺ်းယဝ်ႉၼႆၶႃႈၼေႃႈ၊ ႁဝ်းတေဢမ်ႇၶဝ်ႈယဝ်ႉၼႆၶႃႈ။ ဢၼ်ၼႆႉၵေႃႈတေပဵၼ်တီႈတိူမ်းၼမ်ႉမၼ်းၼႆၶႃႈၼေႃႈ၊ ၼမ်ႉမၼ်းမူင်းၶူၼ်းၼႆၶႃႈၼေႃႈ။ ၵမ်းၼႆႉၵေႃႈ ႁဝ်းၵေႃႈတေဢွၼ်တႆးၵေႃႉၶဝ် ၵႂႃႇတူၺ်းတၢင်းပုၼ်ႉၼႆၶႃႈၼေႃႈ၊ မၼ်းၵေႃႈတေပဵၼ်တႃႈႁိူဝ်းၼႆၶႃႈၼေႃႈ။ တႃႈႁိူဝ်းတေဢွၼ်ၵႂႃႇလႄႇတီႈၼိုင်ႈလႄႈတီႈၼိုင်ႈၼႆၶႃႈၼေႃႈ။ ပေႃးဝႃႈသင်ၸိူဝ်ႉဝႃႈ ၶႂ်ႈၶီႇႁိူဝ်းၵႂႃႇလႄႇၼႆၵေႃႈ တေလႆႈယူႇၼႆၶႃႈၼေႃႈ။ ဢေႃႈ တေၵႂႃႇဝႄႉဝႆႈၽြႃးၵွၼ်ႇၼႆၶႃႈၼေႃႈ၊ ဝႆႈထဵပ်ႈထၢဝ်ႉသုဝၼ်ႇၵွၼ်ႇၼႆၶႃႈ။ ၸင်ႇၵွႆႈၵႂႃႇတူၺ်းၵၼ်တီႈတႃႈႁိူဝ်းၵၼ်ၼႆၶႃႈၼေႃႈ။ เอาแล้ว ถ้าจะเอาธูปไหว้แล้ว จะหยอดตู้บริจาคด้านหลังนะครับ ถ้าจะได้ธูปเทียนบูชาก็หยอดตู้บริจาค ถ้าไม่ซีเรียสก็หยิบไปได้เลย ลอยองค์มีสีทองกับสีดำนะครับ สีทอง 7,000 ครับ สีดำ 3,000 ครับผม ဝႆႈၽြႃးယဝ်ႉၼႆၵေႃႈ ၵမ်းၼႆႉႁဝ်းၵေႃႈတေဢွၼ်ၵႂႃႇတူၺ်းယဝ်ႉၶႃႈ တႃႈႁိူဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တၢင်းၵႂႃႇတီႈတႃႈႁိူဝ်းၼႆႉၵေႃႈ ႁၢင်ႈလီၼၼ်ႉၼႆၶႃႈၼေႃႈ၊ ႁႂ်ႈထၢႆႇႁုပ်ႈၵေႃႈ ႁၢင်ႈလီၼၼ်ႉၼႆၶႃႈ။ ယဝ်ႉၵေႃႈ တၢင်းၼႆႉၵေႃႈ တေမီးတီႈထၢႆႇႁုပ်ႈၼႆၶႃႈၼေႃႈ၊ တေမီးၸၢင်ႉၸိူဝ်းၼႆႉ ၵႂၢင်ၸိူဝ်းၼႆႉ ၼူၵ်ႉၸိူဝ်းၼႆႉၼႆၶႃႈၼေႃႈ၊ တီႈထၢႆႇႁုပ်ႈၼႆႉ တေၼမ်ၼၼ်ႉၼႆၶႃႈ။ ႁဝ်းတေပႆၵႂႃႇတၢင်းၼႆႉၵွၼ်ႇၼႆၶႃႈၼေႃႈ။ ႁဝ်းတေဢွမ်ႈမႃးတၢင်းၼႆႉၶႃႈ ၼႆၶႃႈၼေႃႈ။ တၢင်းၶဝ်ႈမၼ်းၵေႃႈ ႁၢင်ႈလီၼႃႇၼႆၶႃႈၼေႃႈ။ ၼႆၶႃႈ ပေႃးဝႃႈထၢႆႇႁုပ်ႈၼႆႉ တေႁၢင်ႈလီၼႃႇၼႆၶႃႈ။ ဢၼ်ၼႆႉၵေႃႈတေပဵၼ် မၼ်းၵေႃႈတေပဵၼ်ပီမႂ်ႇယဝ်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈ ၵူၼ်းၼမ်ဢိတ်းၼိုင်ႈၼႆၶႃႈ။ ၼႆၶႃႈၼေႃႈ မၼ်းၵေႃႈတေမီးတီႈၼင်ႈ ယဝ်ႉၵေႃႈတီႈထၢႆႇႁုပ်ႈၼႆၶႃႈ။ ၵူၼ်းၼမ်ၼႃႇၶႃႈ ၵူၼ်းၵိုၼ်းၼႃႇၶႃႈ ၵေႃႈမႃးလႄႇတူၺ်းၼႆၶႃႈၼေႃႈ။ ပေႃးဝႃႈမႃးတီႈၼႆႈတႄႉ ဢမ်ႇၽိတ်းဝၢင်းၼႆၶႃႈၼေႃႈ။ လႆႈထၢႆႇႁုပ်ႈတီႈႁၢင်ႈလီ ယဝ်ႉၵေႃႈလႆႈပႃး လႆႈထမ်းဝုၼ်းၼႆၶႃႈၼေႃႈ။ อย่าลืมนะ วันนี้เรามาในปีเก่า เราจะได้จุดเทียนส่องแสงสว่าง เดินก้าวข้ามไปสู่ปีใหม่ วันพรุ่งนี้ หล่อเทียนประจำปีเกิด ใครเกิดปีไหนหล่อปีนั้น แล้วก็เขียนชื่อ แต่เทียนจะมี 2539 หรือว่า ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တႃႈႁိူဝ်းယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈပဵၼ်လွႆၵႃႇထူင်ၼႆလႄႈ ၵူၼ်းၼမ်ၼႃႇၼႆၶႃႈၼေႃႈ၊ ၵူၼ်းၵိုၼ်းၼႃႇၼႆၶႃႈ။ ၶဝ်တေမႃးလွႆၵႃႇထူင်ၵၼ် ၵႃႈၼႆႉၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ၵေႃႈတေၸတ်းငၢၼ်းၼႆၶႃႈ၊ ငၢၼ်းဝတ်ႉၼႆၶႃႈၼေႃႈ၊ ၶွင်ၵိၼ်ၶွင်ၶၢႆၸိူဝ်းၼႆႉတႄႉ ၸေးၼႃႇၼႆၶႃႈ။ သင်ၸိူဝ်ႉဝႃႈ ၶႂ်ႈၵႂႃႇၶီႇႁိူဝ်းၼႆၵေႃႈ တၢင်းႁိမ်းၼၼ်ႉၵေႃႈ တေပဵၼ်တီႈၵႂႃႇသိုဝ်ႉတူဝ်ႁိူဝ်းၼႆၶႃႈၼေႃႈ။ ဢေႃႈၶႃႈ မီးၵႃႈၼႆႉၵူၺ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈတေပႆၶဝ်ႈၵႂႃႇၶိုၼ်းၶႃႈ။ မႃးၶႃႈ ႁဝ်းတေဢွၼ်တႆးၵေႃႉၶဝ် ၵႂႃႇလုပ်ႈမွင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်မွင်း မိူၼ်ၼင်ႇဝႃႈ ႁႂ်ႈႁဝ်းဢထိထၢၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းလုပ်ႈယဝ်ႉ မၼ်းမီးသဵင်ၼႆၵေႃႈ မိူၼ်ၼင်ႇဝႃႈ မၼ်းၵေႃႈတေပဵၼ်လွင်ႈတႄႉမၼ်းၼႆၶႃႈၼေႃႈ။ ဢၼ်ႁဝ်းဢထိထၢၼ်ဝႆႉၼၼ်ႉ။ တႄႇၶႃႈတႄႉ လုပ်ႈၵေႃႈဢမ်ႇမီးသဵင်ၼႆၶႃႈၼေႃႈ။ တေၵမ်းၼႆႉ ႁဝ်းၵေႃႈတေၵႂႃႇတူၺ်းၵၢတ်ႇၵၼ်ၶႃႈၼေႃႈ တီႈၶဝ်ၶၢႆၶွင်ၵၼ်ၼႃႇၶႃႈ မႃးၵႂႃႇတူၺ်းၵၼ်။ นี่ตรงนี้ก็มีนะ ၼႆႉၶႃႈၼေႃႈ ထႅဝ်ၼႆႉၵေႃႈတေပဵၼ်ၶွင်ၵိၼ်ၼႆၶႃႈၼေႃႈ ယဝ်ႉၵေႃႈတေမီးၶွင်လဵၼ်ႈလုၵ်ႈဢွၼ်ႇၸိူဝ်းၼႆႉ သိူဝ်ႈၶူဝ်းၸိူဝ်းၼႆႉၼႆၶႃႈၼေႃႈ ၶွင်ၵိၼ်ၼႆႉၵေႃႈတေမီးၸဵမ်ၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၶွင်လဵၼ်ႈၼႆၶႃႈၼေႃႈ တေသိုဝ်ႉၵႂႃႇၽၢၵ်ႇလၢၼ်ၼႆၶႃႈ။ ของเสร็จแล้วก็เดี๋ยวไปดูกับดอยว่ามีอะไร อันนี้ผ้าห่ม ผ้าห่ม ผ้าห่ม เธอน่าจะซื้อให้ฮาร์เลย์ว่ะ เออ แม่งซื้อเอง ไม่เอา ไป 80 พอแล้ว มันได้ไม่โกงนะ เจ็บคอแล้วเนี่ย พี่ เออ กินน้ำดีกว่า กินน้ำหน่อย พี่เอาเป๊ปซี่ จะเอาอะไร เอาอะไร ไม่เอา เอาคาเฟ่เหรอ ตังค์เท่าไหร่นะ มันเป็นถั่ว ตับ ถั่ว อร่อยนะถั่วเนี่ย 3 ถุง 100 ၽူႈယိင်းၼႆႉၵေႃႈ ဢမ်ႇပိူင်ႈၵၼ်တင်းလုၵ်ႈဢွၼ်ႇယဝ်ႉၼႆၶႃႈၼေႃႈ။ ႁၼ်သိူဝ်ႈၶူဝ်းၼႆႉၵေႃႈ ဢမ်ႇယူႇလႆႈယဝ်ႉၼႆၶႃႈၼေႃႈ။ တႄႇဝႃႈ မိူဝ်ႈၼႆႉတႄႉ ဢမ်ႇသိုဝ်ႉယဝ်ႉၼႆၶႃႈၼေႃႈ။ ဢႃးၼႃႈၼႃႇၼႆၶႃႈၼႃႇ ဢႃးၼႃႈၵူၼ်းမႃးၸွမ်းၼႃႇၼႆၶႃႈၼေႃႈ။ ၵၼ်ၸႂ်ဝႆႉၵွၼ်ႇၼႆၶႃႈၼေႃႈ။ เข้าไปไม่ได้แล้ว ၸႂ်ၼႆႉတႄႉ ၶႂ်ႈလႆႈၼႃႇယဝ်ႉၼႆၶႃႈၼေႃႈ။ တႄႇဝႃႈ ၵူၼ်းထႆႇမၼ်းၵေႃႈ ႁၢင်ႈယူႇတိုၵ်းတိုၵ်းၼႆၶႃႈၼေႃႈ။ ၵဵင်ၸႂ်ၶဝ်ၼႆၶႃႈၼေႃႈ။ ဢမ်ႇဢဝ်ယဝ်ႉၶႃႈ။ เอาละ เดี๋ยวกลับมาดู คนเริ่มเยอะแล้ว กลับบ้านกัน ครับผม มาจากโรงงาน กางเกงดำทำงาน 60 บาท กางเกงยีนขายาว 100 บาท เสื้อยืด เสื้อกล้าม ชุดทำงาน 20 บาท ให้คนละครึ่งได้ครับผม ตัวละ 100 เอง ครับผม มาจากโรงงาน กางเกงดำทำงาน 60 บาท ซื้อดิ อยากได้เอาเลย 100 บาท เสื้อยืด เสื้อกล้าม ชุดทำงาน 20 บาท ไป ให้คนละครึ่งได้ครับผม ตอนนี้ไปกินเล่นรถดีกว่า ไม้ 3 บาทเนี่ย จ่ายตังค์ด้วย เอาผสมอะนะ อันผสมอะ เออ นะ ไปพอแล้ว นี่ก็เสร็จแล้ว กลับบ้าน ဢေႃႈၶႃႈ ၼႆႉၵေႃႈ ၵႂႃႇလႄႇဝတ်ႉယဝ်ႉၼႆၶႃႈၼေႃႈ၊ ယဝ်ႉၵေႃႈ ဢွၼ်ၵႂႃႇလႄႇၵၢတ်ႇယဝ်ႉၼႆၶႃႈ။ ၵေႃႈ ၵႃႈၼႆႉၵူၺ်းၼႆၶႃႈၼေႃႈ၊ ယွၼ်းၵႂႃႇၵွၼ်ႇၼႆၶႃႈၼေႃႈ။ ၵေႃႈ ၾၢၵ်ႇၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ဢိတ်းၼိုင်ႈၼႆၶႃႈၼေႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ယွၼ်းၵႂႃႇ။